မႂ်ႇသုင်ၶႃႈ တူင်ႉတၵ်ႉမႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်းသဵင်ၶၢဝ်ႇသၢႆႁိူဝ်းၶဝ်တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉၵေႃႈၼႆ ၶႃႈတေမီးတင်းႁူဝ်ၶေႃႈၶၢဝ်ႇလီသူၼ်ၸႂ် မိူၼ်ၸိူင်ႉၼင်ႇ ၵဵဝ်ႇၵပ်းလူၺ်ႈလွင်ႈဢၼ် ၶႃႈႁၢပ်ႇၵၢၼ်ၶုၼ် ၼႂ်းၸႄႈဝဵင်းၵျွၵ်ႉမႄး ၶိုၼ်းၶဝ်ႈႁၢပ်ႇၵၢၼ်ၶိုၼ်း ၼႂ်းဝၼ်းထီႉ 2 ၶႃႈၼႃႇ လိူၼ်ထီႉ 10 ပီ 2025 ၼၼ်ႉၼႆ ၶႃႈႁၢပ်ႇၵၢၼ်ၶုၼ်ၶဝ် ၶိုၼ်းၶဝ်ႈၼႂ်းၸႄႈဝဵင်းၵျွၵ်ႉမႄးၶႃႈၼႃႇ လႄႈ တပ်ႉသိုၵ်းလွႆလၢတ်ႈဝႃႈ တေဢဝ်တင်းတွၼ်ႈသွၼ် ဢၼ်တပ်ႉသိုၵ်းမၢၼ်ႈၶဝ် ယိုတ်းသိမ်းလႆႈဝဵင်းၼွင်ၶဵဝ် လႄႈ ဝဵင်းၵျွၵ်ႉမႄးၼၼ်ႉ ပဵၼ်တွၼ်ႈသွၼ်သေ တေမႄးၵုမ်းလုမ်းလႃးတပ်ႉ လႄႈ တေမႄး ယဝ်ႉၵေႃႈ တေၶိုၼ်းမႄး ႁဵတ်းသၢင်ႈလွင်ႈႁၢင်ႈႁႅၼ်း တွၼ်ႈတႃႇတေႁပ်ႉတိုၵ်းၵႂႃႇ။ ယဝ်ႉၵေႃႈ တေမီးတင်းၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈဢၼ် တွၼ်ႈတႃႇတေႁဵတ်းသၢင်ႈလွင်ႈငမ်းယဵၼ်ၼႆႉၼႆ လူဝ်ႇလႆႈၽိတ်ႈမွၵ်ႇ ၵူႈၸုမ်းၸုမ်း ႁႂ်ႈဢုပ်ႇဢူဝ်းၵၼ် ၸဵမ်ၸိူဝ်းၼႆႉသေ တေမႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ် ဝႃႈၼင်ႇၼႆၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈဢၼ် ၶၢဝ်ႇ တပ်ႉသိုၵ်းလွႆ TNLA လၢတ်ႈဝႃႈ တေဢဝ်တွၼ်ႈသွၼ် ၵဵဝ်ႇၵပ်းလူၺ်ႈလွင်ႈဢၼ် လႆႈထွႆပၼ်တပ်ႉသိုၵ်းမၢၼ်ႈၶဝ် တီႈၸႄႈဝဵင်းၼွင်ၶဵဝ် လႄႈ ၸႄႈဝဵင်းၵျွၵ်ႉမႄးၼၼ်ႉ ပဵၼ်တွၼ်ႈသွၼ်သေ တေႁဵတ်းသၢင်ႈၵၢၼ်ငၢၼ်း တေမႄးၵုမ်းလုမ်းလႃးတပ်ႉၵႂႃႇၼႆ တေဢဝ်ႁူဝ်ၶေႃႈၶၢဝ်ႇၼႆႉသေ မႃးလူဢၢၼ်ႇၼႄၶႃႈၼႃႇ။ ဢွၼ်တၢင်းသုတ်းၼႆႉ ယွၼ်းႁႂ်ႈပီႈၼွင်ႉၶဝ် ၸွႆႈၼဵၵ်းတိတ်းတၢမ်း ၼဵၵ်းၾေႃးလူဝ်း ၼဵၵ်းလၢႆႉ ၼဵၵ်းသျႄးပၼ်ၽွင်ႈၶႃႈၼႃႇ။ ၵဵဝ်ႇလူၺ်ႈလွင်ႈၼႆႉ မိူဝ်ႈၼႂ်းဝၼ်းထီႉ 2 လိူၼ်ထီႉ 10 ပီ 2025 ၼၼ်ႉၼႆ လူၺ်ႈယေႇဢူး ၽူႈၶၢၼ်ပၢၵ်ႇ တပ်ႉသိုၵ်းလွႆ TNLA ၶဝ်လႆႈလၢတ်ႈဝႃႈ ၵဵဝ်ႇၵပ်းလူၺ်ႈလွင်ႈဢၼ် လႆႈထွႆပၼ်တီႈဝဵင်းၼွင်ၶဵဝ် လႄႈ ဝဵင်းၵျွၵ်ႉမႄးၼႆႉၼႆ တေဢဝ်ႁဵတ်းပဵၼ်တွၼ်ႈသွၼ်ၵႂႃႇ။ ၼႂ်းၼၼ်ႉၶႃႈ ႁဝ်းၶႃႈတေၶိုၼ်းမႄးၵုမ်းလုမ်းလႃးတပ်ႉလႄႈသင်ၼႆ တေၶိုၼ်းမႄးပူၵ်းပွင်ၼမ်ႉၸႂ် ႁႅင်းၸႂ်သိုၵ်းႁၢၼ် ၸဵမ်ၸိူဝ်းၼႆႉလႄႈသင်ၼႆ တၢင်းၽၢႆႇတပ်ႉသိုၵ်းလွႆၶဝ် တေမႄးႁဵတ်းသၢင်ႈၵႂႃႇၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ဢၼ်လႆႈသုမ်းသွင်ဝဵင်းၼႆႉၼႆ ႁႅင်းၸႂ်သိုၵ်းလွႆၶဝ်ၵေႃႈ တေတူၵ်းၶမ်ႈၽွင်ႈၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈ တၢင်းၽၢႆႇတပ်ႉသိုၵ်းလွႆၶဝ် ၽွၼ်ႉႁူဝ်တပ်ႉသိုၵ်းလွႆၶဝ်ၵေႃႈ တေႁႃလွၵ်းလၢႆးသေ ပၼ်ႁႅင်းၸႂ်ၵေႃႉသိုၵ်းၵေႃႉႁၢၼ်ၶဝ်ၵႂႃႇ ဝႃႈၼင်ႇၼႆၶႃႈဢေႃႈ။ ၸႄႈဝဵင်းၵျွၵ်ႉမႄးၼႆႉ တပ်ႉသိုၵ်းလွႆ TNLA ၶဝ် ယိုတ်းသိမ်းၵုမ်းၵမ်လႆႈ ၶၢဝ်းတၢင်း 1 ပီသေ သိုၵ်းမၢၼ်ႈၶဝ် ၶိုၼ်းမႄးတိုၵ်းယိုတ်းဢဝ်လႆႈ မိူဝ်ႈၼႂ်းဝၼ်းထီႉ 1 ဝၼ်း လိူၼ်ထီႉ 10 ပီ 2025 ၼၼ်ႉယူႇၶႃႈဢေႃႈ။ လိူဝ်သေၼၼ်ႉ လူၺ်ႈယေႇဢူး ၽူႈၶၢၼ်ပၢၵ်ႇတပ်ႉသိုၵ်းလွႆ TNLA ယင်းလၢတ်ႈထႅင်ႈဝႃႈ တေဢဝ်ပဵၼ်တွၼ်ႈသွၼ်ၶႃႈၼႃႇ။ ၵွပ်ႈပိူဝ်ႈဝႃႈ မိူဝ်ႈၽွင်းယၢမ်းတိုၵ်းဢဝ်ဝဵင်းၵျွၵ်ႉမႄး လႄႈ ဝဵင်းၼွင်ၶဵဝ်ၼႆႉၵေႃႈၼႆ မီးႁႅင်းၸႂ်တႄႉတႄႉဝႃႈဝႃႈၶႃႈ။ မိူဝ်ႈၽွင်းဢၼ်တိုၵ်းပေႉၼၼ်ႉၵေႃႈၼႆ မီးႁႅင်းၸႂ်တဵမ်တဵမ်ထူၼ်ႈထူၼ်ႈယူႇသေတႃႉ ဝၢႆးသေတူၵ်းသုမ်းၼႆႉၵေႃႈ လွင်ႈဢၼ်ႁႅင်းၸႂ်တူၵ်းၼၼ်ႉၵေႃႈ ပဵၼ်လွင်ႈထမ်ႇမတႃႇ ၶူင်းၵၢင်ၼႆႉၵူၺ်း ဝႃႈၼင်ႇၼႆ။ လိူဝ်သေၼၼ်ႉ သိုၵ်းလွႆ TNLA ယင်းလႆႈတႅမ်ႈပႃးၼႂ်းပိုၼ်းဝႃႈ ပဵၼ်တပ်ႉသိုၵ်းလွႆသေ ယၢမ်ႈတိုၵ်းသိမ်းလႆႈ ဝဵင်းၵျွၵ်ႉမႄး ဝဵင်းၼွင်ၶဵဝ် ၸဵမ်ၸိူဝ်းၼႆႉၵေႃႈ ၶဝ်လႆႈတႅမ်ႈပိုၼ်းဝႆႉၵႂႃႇယဝ်ႉ ဝႃႈၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉၶႃႈၼႃႇ တၢင်းၽၢႆႇၽူႈၶၢၼ်ပၢၵ်ႇတပ်ႉသိုၵ်းလွႆ လူၺ်ႈယေႇဢူးၶႃႈ ဢၼ်ၼႆႉၵေႃႈ ယင်းသိုပ်ႇလၢတ်ႈထႅင်ႈဝႃႈ ယၢမ်းတေႃႈလဵဝ်ၼႆႉ လႆႈထွႆပၼ် ၸႄႈဝဵင်းၵျွၵ်ႉမႄး လႄႈ ဝဵင်းၼွင်ၶဵဝ်ၼႆႉ ၸူဝ်ႈၶၢဝ်းၵူၺ်း တေၶိုၼ်းမႄးႁၢင်ႈႁႅၼ်းသိုၵ်းသေ သိုပ်ႇတိုၵ်းထႅင်ႈၵႂႃႇ ဝႃႈၼင်ႇၼႆၶႃႈဢေႃႈ။ ၵူၺ်းၵႃႈဝႃႈ ၵူၼ်းဝၢၼ်ႈၵူၼ်းမိူင်းတႄႉ ဢမ်ႇၶႂ်ႈႁႂ်ႈတိုၵ်းယဝ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ မီးလွင်ႈလူႉသုမ်းၵေႃႈ ၼမ်ၼႃႇယဝ်ႉ၊ မီးလွင်ႈလူႉတၢႆၵေႃႈ ၼမ်ၼႃႇယဝ်ႉ။ လိူဝ်သေၼၼ်ႉ ႁိူၼ်းယေး ၶူဝ်းၶွင်ဢုတ်ႉၸႃႇၵေႃႈ မီးလွင်ႈလူႉသုမ်း ၼမ်ၼႃႇယဝ်ႉၼႆလႄႈ ၵူၼ်းဝၢၼ်ႈၵူၼ်းမိူင်းတႄႉ ၶႂ်ႈႁႂ်ႈပၢင်တိုၵ်းၼႆႉယဝ်ႉၶႃႈၼႃႇ၊ ဢမ်ႇၶႂ်ႈႁႂ်ႈၶိုၼ်းသိုပ်ႇပဵၼ်ပၢင်တိုၵ်းထႅင်ႈ ဝႃႈၼင်ႇၼႆၶႃႈဢေႃႈ။ ဢၼ်ၼႆႉပဵၼ်ၵၢင်ၸႂ်ၵူၼ်းမိူင်းၶႃႈၼႃႇ။ ဝဵင်းၵျွၵ်ႉမႄး လႄႈ ဝဵင်းၼွင်ၶဵဝ်ၼႆႉၼႆ တပ်ႉသိုၵ်းလွႆ TNLA ၶဝ် တိုၵ်းသိမ်းယိုတ်းဢဝ်လႆႈ မိူဝ်ႈၼႂ်းၽႅၼ်ၵၢၼ်တိုၵ်း 1027 ပွၵ်ႈၵမ်းသွင်ၼၼ်ႉသေ ဢၼ်ၼႆႉၵေႃႈ တေမီးႁူမ်ႈၵၼ်တင်း PDF ၶဝ်ဝႃႈ သိုၵ်းတၼုၶဝ်ဝႃႈ ၸဵမ်ၸိူဝ်းၼႆႉၶႃႈၼႃႇ၊ သိုၵ်းၵႅတ်ႇၶႄၵူၼ်းမိူင်းဝဵင်းလိူဝ်ႇ ၸဵမ်ၸိူဝ်းၼႆႉ ႁူမ်ႈၵၼ်တိုၵ်းၶႃႈၼႃႇ။ ဢေႃႈၶႃႈ ၵမ်းၼႆႉၶႃႈ ႁဝ်းၶႃႈမႃးသိုပ်ႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင်ၶႃႈၼေႃႈ။ ႁူဝ်ၶေႃႈၶၢဝ်ႇထီႉသွင်ၼႆႉသမ်ႉ တေၵဵဝ်ႇၵပ်းလူၺ်ႈလွင်ႈဢၼ် သင်ၸိူဝ်ႉဝႃႈ ၶႂ်ႈပူၵ်းတင်ႈဝၢၼ်ႈမိူင်း ႁႂ်ႈၵတ်းယဵၼ်ပေႃးၼႆၸိုင် တိုၼ်းတေလႆႈၽိတ်ႈမွၵ်ႇထိုင် ၸုမ်းယိပ်းၵွင်ႈၵၢင်ႇ ၵူႈၸုမ်းၸုမ်း ဝႃႈၼင်ႇၼႆၶႃႈ။ ဢွၼ်တၢင်းသုတ်းၼႆႉ ၸွႆႈၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်း ၼဵၵ်းၾေႃးလူဝ်း ပၼ်ၽွင်ႈၶႃႈၼႃႈ။ ဝၼ်းၶွပ်ႈတဵမ် ဢၼ်တပ်ႉသိုၵ်းမၢၼ်ႈ လႄႈ တင်းတပ်ႉသိုၵ်းၸၢဝ်းၶိူဝ်း တပ်ႉသိုၵ်းလုၵ်ႉၽိုၼ်ႉၶဝ် လႆႈႁူမ်ႈမိုဝ်းၵၼ်သေ လူင်းလၢႆးမိုဝ်း NCA ၶွပ်ႈတဵမ် 10 ပီ ဢၼ်တေမႃးထိုင်ၼႆႉၶႃႈၼႃႈ။ သင်ၸိူဝ်ႉဝႃႈ လူဝ်ႇတၢင်းငမ်းယဵၼ် လူဝ်ႇငမ်းယဵၼ်တႄႉတႄႉ ပေႃးၼႆၸိုင် သင်ၸိူဝ်ႉဝႃႈ ၶႂ်ႈႁႂ်ႈၸိုင်ႈမိူင်းၵတ်းယဵၼ်တႄႉတႄႉ ပေႃးၼႆၸိုင် တပ်ႉသိုၵ်းမၢၼ်ႈၶဝ် လူဝ်ႇလႆႈၽိတ်ႈမွၵ်ႇဢဝ် တပ်ႉသိုၵ်းၵူႈၸုမ်းၸုမ်း ဢမ်ႇဝႃႈတပ်ႉသိုၵ်းဢၼ်တိုၵ်ႉတိုၵ်းၵၼ်ၵေႃႈယဝ်ႉ ဢၼ်ဢမ်ႇတိုၵ်းၵၼ်ၵေႃႈယဝ်ႉ တိုၼ်းဝႃႈတေလႆႈၽိတ်ႈမွၵ်ႇၵူႈၸုမ်းၸုမ်း ႁႂ်ႈမႃးဢုပ်ႇၵၼ်ၼိူဝ်ၽိူၼ် ဝႃႈၼင်ႇၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 3 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ ၽူႈလဵပ်ႈႁဵၼ်းၵၢၼ်မိူင်းၵၢၼ်သိုၵ်းၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ၽူႈလူင်ႉလႅၼ်ႇၵၢၼ်မိူင်းၵေႃႉၼိုင်ႈၶႃႈၼႃႈ လၢတ်ႈဝႃႈ ၵဵဝ်ႇၵပ်းလူၺ်ႈလွင်ႈဢၼ်ပၢင်ၶွပ်ႈၶူပ်ႇ 10 ပီ ၵၢၼ်လူင်းလၢႆးမိုဝ်း NCA ဢၼ်တေထိုင်ၼႂ်းဝၼ်းထီႉ 15 လိူၼ်ထီႉ 10 ၼႆႉၼႆ တေၸတ်းႁဵတ်းပၢင်ပွႆး ၶိုၵ်ႉၶိုၵ်ႉၶမ်ႇၶမ်ႇလႄႈၼႆ ၵူၺ်းၵႃႈဝႃႈ ၼႂ်းဝၼ်းထီႉ 16 လႄႈ 17 ၼၼ်ႉၼႆ တေၸၢင်ႈမီးပၢင်ၵုမ်ဢုပ်ႇဢူဝ်း တွၼ်ႈတႃႇတေမႄးယုင်ႉၶွင်သၢင်ႈဝၢၼ်ႈမိူင်း ႁႂ်ႈၵတ်းယဵၼ်ၵႂႃႇထႅင်ႈလူးၵွၼ်ႇ ဝႃႈၼင်ႇၼႆၶႃႈဢေႃႈ။ ၼႂ်းၼၼ်ႉၼႆ သင်ၸိူဝ်ႉဝႃႈ ၶႂ်ႈလႆႈလွင်ႈငမ်းယဵၼ်တႄႉတႄႉၵေႃႈ လူဝ်ႇလႆႈၽိတ်ႈမွၵ်ႇဢဝ် ၵူႈၸုမ်းၸုမ်း ၸုမ်းလုၵ်ႉၽိုၼ်ႉၸိူဝ်းၼၼ်ႉ ႁႂ်ႈၶဝ်ႈမႃးႁူမ်ႈၸွမ်း။ ဢမ်ႇၸႂ်ႈဝႃႈ ၸုမ်းၼႆႉ ႁဝ်းတိုၵ်ႉပဵၼ်ပၢင်တိုၵ်းၵၼ် ၼႆ ဢမ်ႇၽိတ်ႈမွၵ်ႇယဝ်ႉၼႆ ဢၼ်ၼႆႉ ယႃႇပေႁႂ်ႈပဵၼ်ၼႆၶႃႈဝႃႈၼႃ။ သင်ၸိူဝ်ႉဝႃႈ ၽိတ်ႈမွၵ်ႇယဝ်ႉၼႆၵေႃႈ ၸုမ်းလုၵ်ႉၽိုၼ်ႉၶဝ်ၵေႃႈ ႁႂ်ႈမႃးၶဝ်ႈႁူမ်ႈၸွမ်း ယႃႇပေဝႃႈ ၵဝ်ဝႃႈမႂ်းၶႃႈၼႃ။ ႁဝ်းၶႃႈ ၵွပ်ႈဝႃႈ ပေႃးပဵၼ်ပၢင်တိုၵ်းၼႆၵေႃႈ တီႈတႄႉတီႈသုတ်းမၼ်းၵေႃႈ ၶိုၼ်းမႃးဢုပ်ႇၵၼ် သင်ၸိူဝ်ႉဝႃႈ ဢမ်ႇဢုပ်ႇၵၼ်ၵေႃႈ ဢမ်ႇယဝ်ႉၼၼ်ႉၶႃႈၼႃ။ ၵဵဝ်ႇၵပ်းလူၺ်ႈလွင်ႈဢၼ်တေၸတ်းႁဵတ်းပၢင်ပွႆးၼႆႉၶႃႈၼႃ ပၢင်ပွႆးၶွပ်ႈၶူပ်ႇတဵမ် 10 ပီ ၵၢၼ်လူင်းလၢႆးမိုဝ်း NCA ၼႆႉၼႆ တၢင်းတပ်ႉသိုၵ်းမၢၼ်ႈၶဝ် တေၽိတ်ႈမွၵ်ႇယူႇႁႃႉ ဢမ်ႇၼၼ် ဢမ်ႇၽိတ်ႈမွၵ်ႇႁႃႉၼႆၵေႃႈ ႁဝ်းဢမ်ႇႁူႉ။ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ သိုၵ်းမၢၼ်ႈၶဝ်ၽိတ်ႈမွၵ်ႇယူႇလႄႈ တၢင်းၽၢႆႇတပ်ႉသိုၵ်းလုၵ်ႉၽိုၼ်ႉၶဝ် လႆႈႁပ်ႉလိၵ်ႈၽိတ်ႈမွၵ်ႇယူႇႁႃႉ ဢမ်ႇလႆႈႁပ်ႉလိၵ်ႈၽိတ်ႈမွၵ်ႇယူႇႁႃႉၼႆၵေႃႈ ဢမ်ႇမီးၽႂ်လၢတ်ႈၸွမ်းၼၼ်ႉၶႃႈၼႃ။ သင်ၸိူဝ်ႉဝႃႈ ထိုင်ဝၼ်းမၼ်းမႃးၼႆၵေႃႈ ၶဝ်တေၵႂႃႇ ၶဝ်တေဢမ်ႇၵႂႃႇၼႆၵေႃႈ ၶဝ်တေလၢတ်ႈၵူၺ်း။ ၵူၺ်းၵႃႈဝႃႈ ၶဝ်ဢမ်ႇလၢတ်ႈပႃးယဝ်ႉဝႃႈ ပိူၼ်ႈလႆႈမွၵ်ႇမႃးႁႃႉ ဢမ်ႇလႆႈမွၵ်ႇမႃးႁႃႉ။ မိူၼ်ၸိူင်ႉၼင်ႇ တပ်ႉသိုၵ်းမၢင်ၸုမ်းၶႃႈၼေႃႈ ပိူၼ်ႈမွၵ်ႇမႃးယဝ်ႉၼႆၵေႃႈ ၵူၺ်းၵႃႈဝႃႈ ၶဝ်ဢမ်ႇၵႂႃႇၵေႃႈ ၸၢင်ႈပဵၼ်လႆႈ။ လိူဝ်သေၼၼ်ႉ ၶဝ်ဢမ်ႇလၢတ်ႈပႃးဝႃႈ ပိူၼ်ႈမွၵ်ႇႁိုဝ် ဢမ်ႇမွၵ်ႇၼႆၵေႃႈ ၶဝ်ဢမ်ႇလၢတ်ႈပႃးၼၼ်ႉၶႃႈၼႃ။ ၸုမ်းဢၼ်လူင်းလၢႆးမိုဝ်း NCA ၵၼ်တင်းတပ်ႉသိုၵ်းမၢၼ်ႈၼႆႉၶႃႈၼႃ တေမီးယူႇၸဵတ်းၸုမ်းၶႃႈ။ ၼၼ်ႉပႃး ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးၶႃႈၼႃ။ လႄႈ ဢၼ်ဢမ်ႇပႆႇလႆႈလူင်းလၢႆးမိုဝ်းၵၼ် ဢမ်ႇပႆႇလႆႈလူင်းလၢႆးမိုဝ်း NCA ၼႆႉၵေႃႈ မိူၼ်ၸိူင်ႉၼင်ႇ တပ်ႉသိုၵ်း SSPP UWSA ၶႃႈၼႃ ယဝ်ႉၵေႃႈ MNDAA သၢမ်ၸုမ်းၼႆႉၵေႃႈၼႆ ပႅၵ်ႉသမ်ႉဝႃႈ ဢမ်ႇလႆႈလူင်းလၢႆးမိုဝ်း NCA ၼႆသေတႃႉ ယၢမ်းတေႃႈလဵဝ်ၼႆႉ ၵိုတ်းတိုၵ်းၵၼ်တင်းတပ်ႉသိုၵ်းမၢၼ်ႈဝႆႉယဝ်ႉၼႆလႄႈ တေၶဝ်ႈႁူမ်ႈပၢင်လူင်းလၢႆးမိုဝ်း NCA ၸွမ်း တေၶဝ်ႈႁူမ်ႈပၢင်ၵုမ်ၼႆႉၸွမ်းၶႃႈၼႃ။ လိူဝ်သေၼၼ်ႉၶႃႈ တပ်ႉသိုၵ်းဢၼ်တိုၵ်ႉပဵၼ်ပၢင်တိုၵ်းၵၼ်တင်းတပ်ႉသိုၵ်းမၢၼ်ႈ မိူၼ်ၸိူင်ႉၼင်ႇ ULA AA ဢၼ်ၼႆႉပဵၼ်တပ်ႉသိုၵ်းရၶႅင်ႇၶႃႈၼႃ လႄႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA လႄႈ တပ်ႉသိုၵ်း KNU ၶႃႈၼႃ ၼႆႉပဵၼ်တပ်ႉသိုၵ်းၸိူဝ်ႉၸၢတ်ႈယၢင်းၽိူၵ်ႇ ၸဵမ်ၸိူဝ်းၼႆႉၵေႃႈၼႆ တေၶဝ်ႈႁူမ်ႈၸွမ်းယူႇ မီးတိုဝ်ႉတၢင်းတွၼ်ႈတႃႇတေၶဝ်ႈႁူမ်ႈၸွမ်းပၢင်ၵုမ်ၼႆႉယူႇ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ပဵၼ်ႁိုဝ်ၵေႃႈလီၼႆ ႁဝ်းၶႃႈၵူၼ်းဝၢၼ်ႈၵူၼ်းမိူင်းတႄႉ မုင်ႈမွင်းႁႂ်ႈၵူႈၸုမ်း ႁူပ်ႉထူပ်းၵၼ်ၼိူဝ်ၽိူၼ်သေ ဢဝ်လွင်ႈၵၢၼ်ငၢၼ်းၼႆႉ ဢုပ်ႇၵၼ်ၼိူဝ်ၽိူၼ်သေ ႁဵတ်းသၢင်ႈၵၢၼ်ငၢၼ်းၵႂႃႇၶႃႈၼႃ။ ၵွပ်ႈပိူဝ်ႈဝႃႈ ပဵၼ်ပၢင်တိုၵ်းမႃး ပီယၢဝ်းၶၢဝ်းႁိုင်ယဝ်ႉၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းတႄႉ လႆႈထူပ်းတၢင်းယၢပ်ႇၽိုတ်ႇၼမ်ၼႃႇယဝ်ႉၶႃႈၼႃ။ သိုၵ်းပေႉၵႂႃႇၵေႃႈ သိုၵ်းယူႇ သိုၵ်းသုမ်းၵေႃႈ သိုၵ်းထွႆ ၵူၺ်းၵႃႈဝႃႈ ဢၼ်လူႉၵွႆသမ်ႉ ပဵၼ်ၵူၼ်းမိူင်းၼၼ်ႉၶႃႈၼႃ။ မိူၼ်ၸိူင်ႉၼင်ႇ ၸႄႈဝဵင်းၵျွၵ်ႉမႄးဝႃႈ ၸႄႈဝဵင်းၼွင်ၶဵဝ်ဝႃႈ ၸႄႈဝဵင်းသီႇပေႃႉဝႃႈ ၸဵမ်ၸိူဝ်းၼႆႉၶႃႈၼႃ တပ်ႉသိုၵ်းလွႆၶဝ်ပေႉယဝ်ႉၼႆၵေႃႈ ၶဝ်ယူႇ ၵူၺ်းၵႃႈဝႃႈ ႁိူၼ်းယေးၵူၼ်းမိူင်းၵွႆၼၼ်ႉ ဢမ်ႇမီးၽႂ်မႃးယေႃႇပၼ်။ တပ်ႉသိုၵ်းမၢၼ်ႈပေႉၵႂႃႇယဝ်ႉၼႆၵေႃႈ တပ်ႉသိုၵ်းမၢၼ်ႈၶဝ်ၶိုၼ်းယူႇ ၵူၺ်းၵႃႈဝႃႈ ႁိူၼ်းယေးၵူၼ်းမိူင်းၵွႆၵေႃႈ ၶဝ်ဢမ်ႇႁဵတ်းသၢင်ႈပၼ် ဢမ်ႇယေႃႇပၼ် ႁႂ်ႈတဵမ်တဵမ်ထူၼ်ႈထူၼ်ႈၼၼ်ႉၶႃႈၼႃ။ ၵွပ်ႈၼၼ် လွင်ႈလူႉသုမ်းတႄႉ ပဵၼ်ၵူၼ်းမိူင်းၶႃႈ။ ပေႃးပေႉမႃးတႄႉ ပေႃးသိုၵ်းပေႉမႃး သိုၵ်းပဵၼ်ၶုၼ်ၶႃႈၼႃ။ ၵူၺ်းၵႃႈဝႃႈ ပေႃး ဢၼ်လူႉသုမ်းသမ်ႉ ပဵၼ်ၵူၼ်းမိူင်းၼၼ်ႉၶႃႈၼႃ။ မိူၼ်ၸိူင်ႉၼင်ႇ ပၢင်တိုၵ်းၵူႈမိူင်းၼွၵ်ႈမိူင်းၶႃႈၼႃ သင်ၸိူဝ်ႉဝႃႈ ပၢင်တိုၵ်းယဝ်ႉၼႆ ၶုၼ်မိူင်းပိူၼ်ႈတူၺ်းထိုင်ပၼ်ပႃးၼၼ်ႉၶႃႈၼႃ။ ၵူၺ်းၵႃႈဝႃႈ မိူင်းႁဝ်းသမ်ႉ ဢမ်ႇၸႂ်ႈၸိူင်ႉၼၼ်။ တွၼ်ႈတႃႇတေပူၵ်းပွင်ၶိုၼ်းတူဝ်ၸဝ်ႈၵဝ်ႇ တွၼ်ႈတႃႇတေပူၵ်းပွင်ၶိုၼ်းၼႃႈႁိူၼ်းၸဝ်ႈၵဝ်ႇၼႆၵေႃႈ လႆႈၸႂ်ႉဢဝ်ဢဵၼ်ႁႅင်းတူဝ်ၵဝ်ႇသေ ပူၵ်းပွင်ၶိုၼ်းၵူၺ်း။ ဢၼ်ၼႆႉၵေႃႈ ပဵၼ်လွင်ႈယၢပ်ႇၽိုတ်ႇၵူၼ်းမိူင်းၶႃႈၼႃ။ ၶၢဝ်ႇ တွၼ်ႈတႃႇတေမႄးတမ်းဝၢင်းပိူင်ဢုပ်ႉပိူင်ႇ ဢၼ်ယူႇၽၢႆႇတႂ်ႈလူင်ပွင်ၸိုင်ႈမိူင်းႁူမ်ႈတုမ်မျၢၼ်ႇမႃႇၼၼ်ႉ တီႈၼႂ်းၸႄႈဝဵင်းၵျွၵ်ႉမႄးၶႃႈၼႃ။ ဢၼ်ၼႆႉၵေႃႈ ၼႂ်းတၢင်းၽၢႆႇၶႃႈႁၢပ်ႇၵၢၼ်ၶုၼ်ၶဝ် လႆႈၶဝ်ႈႁွတ်ႈၽႅဝ်ဝႆႉ တီႈၼႂ်းၸႄႈဝဵင်းၵျွၵ်ႉမႄး မိူဝ်ႈၼႂ်းဝၼ်းထီႉ 2 ဝၼ်း လိူၼ်ထီႉ 10 ပီ 2025 ၼၼ်ႉလႄႈ ႁူမ်ႈပႃးတင်းၶိူင်ႈၵမ်ႉၸွႆႈထႅမ် ၵူႈလွင်ႈလွင်ႈၶႃႈၼႃ ၸဵမ်ဝႃႈ ၶိူင်ႈၵမ်ႉၸွႆႈထႅမ် ၼႂ်းႁူင်းယႃ လွင်ႈႁူင်းႁဵၼ်း ၸဵမ်ၸိူဝ်းၼႆႉသေ ႁွတ်ႈၽႅဝ်ဝႆႉ ၼႂ်းၸႄႈဝဵင်းၵျွၵ်ႉမႄး တင်းၼမ်တင်းလၢႆမိူၼ်ၵၼ် ဝႃႈၼင်ႇၼႆၶႃႈ။ မႂ်ႇသုင်ၶႃႈ တွင်ႈတၢင်ႇမႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်းသဵင်ၶၢဝ်ႇ သၢႆႁိူဝ်းၶဝ်တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ တီႈၼႂ်းၸႄႈဝဵင်းၵျွၵ်ႉမႄးၼႆႉ ဝၢႆးသေတပ်ႉသိုၵ်းလွႆ TNLA ၶဝ် ပိုတ်ႇၽႅၼ်ၵၢၼ်တိုၵ်း 1027 ယဝ်ႉၼၼ်ႉၼႆ တိုၵ်းသိမ်းလႆႈပႃး ဝဵင်းၵျွၵ်ႉမႄး မိူဝ်ႈၼႂ်းပၢင်တိုၵ်း 1027 ပွၵ်ႈၵမ်းသွင်ၶႃႈၼႃ။ ဢၼ်ၼႆႉၵေႃႈ ၼႂ်းတၢင်းၽၢႆႇတပ်ႉသိုၵ်းလွႆၶဝ် လႆႈၵုမ်းၵမ်ဝႆႉၸူဝ်ႈၶၢဝ်းသေ ၼႂ်းၼၼ်ႉၶႃႈ ဢမ်ႇဝႃႈလွင်ႈႁူင်းႁဵၼ်းဝႃႈ လွင်ႈႁူင်းယႃဝႃႈ ၸိူဝ်းၼႆႉၵေႃႈ မီးလွင်ႈယုပ်ႈယွမ်းၵႂႃႇတင်းၼမ်ၼႆလႄႈ မိူဝ်ႈၼႂ်းဝၼ်းထီႉ 2 ဝၼ်း ဢေႃႈ ၼွမ်းၽိတ်းၶႃႈၼႃ မိူဝ်ႈၼႂ်းဝၼ်းထီႉ 1 ဝၼ်း လိူၼ်ထီႉ 10 ပီ 2025 ၼႆႉၼႆ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် ၶိုၼ်းယိုတ်းသိမ်းၵုမ်းၵမ်လႆႈၵႂႃႇသေလႄႈ တႄႇဢဝ်မိူဝ်ႈၼႂ်းဝၼ်းထီႉ 2 ဝၼ်း လိူၼ်ထီႉ 10 ပီ 2025 မႃးၼႆႉၼႆ တပ်ႉသိုၵ်းမၢၼ်ႈၶဝ် ၶိုၼ်းမႄးၽိတ်ႈမွၵ်ႇႁွင်ႉဢဝ် ၶႃႈႁၢပ်ႇၵၢၼ်ၶုၼ်လူင်ပွင်ၸိုင်ႈ ယဝ်ႉၵေႃႈ ႁူမ်ႈပႃးတင်းၶိူင်ႈၵမ်ႉၸွႆႈထႅမ် တွၼ်ႈတႃႇႁူင်းႁဵၼ်းလႄႈႁူင်းယႃ ၸဵမ်ၸိူဝ်းၼႆႉသေ တေႃႉၶဝ်ႈမႃးၼႂ်းၸႄႈဝဵင်းၵျွၵ်ႉမႄး တင်းၼမ်တင်းလၢႆ ဝႃႈၼင်ႇၼႆၶႃႈဢေႃႈ။ ၶႃႈႁၢပ်ႇၵၢၼ်ၶုၼ်ၵေႃႉၼိုင်ႈ ဢၼ်ထိုင်ႁွတ်ႈဝႆႉတီႈဝဵင်းၵျွၵ်ႉမႄးၼၼ်ႉ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း တေၵတ်းယဵၼ် တေၶိုၼ်ႈယႂ်ႇမႂ်ႇသုင်လႄႈ တွၼ်ႈတႃႇၼႂ်းပိုၼ်ႉတီႈ ႁႂ်ႈပေႃးတေမီးလွင်ႈၵတ်းယဵၼ်ၼႆၼၼ်ႉ တၢင်းၽၢႆႇၶႃႈႁၢပ်ႇၵၢၼ်ၶုၼ် တေၶတ်းၸႂ်သေ ယဝ်ႉၵေႃႈ ႁူမ်ႈမိုဝ်းၵၼ်တင်းတပ်ႉမတေႃႇၶႃႈၼႃ တပ်ႉသိုၵ်းမၢၼ်ႈၼၼ်ႉၶႃႈၼႃၼေႃႈ။ ဢၼ်ၼႆႉၵေႃႈ တေႁူမ်ႈမိုဝ်းၵၼ်တင်းတပ်ႉသိုၵ်းမၢၼ်ႈသေ ႁဵတ်းသၢင်ႈၵၢၼ်ငၢၼ်းလႄႈ ပူၵ်းပွင်ပၼ်ၵူၼ်းမိူင်းၵႂႃႇ ဝႃႈၼင်ႇၼႆၶႃႈဢေႃႈ။ ယၢမ်းတေႃႈလဵဝ်ၼႆႉၼႆ ဢၼ်တေမႄးၵုမ်းလုမ်းလႃး ဢွၼ်တၢင်းသုတ်းတႄႉၶႃႈၼႃ တေပဵၼ်ႁူင်းယႃလႄႈႁူင်းႁဵၼ်းၶႃႈ။ ၵွပ်ႈပိူဝ်ႈဝႃႈ ႁူင်းယႃလႄႈႁူင်းႁဵၼ်းၼႆႉ ပဵၼ်ဢၼ်လမ်ႇလွင်ႈ တွၼ်ႈတႃႇၸၢတ်ႈပၢၼ်ၵူၼ်းၼုမ်ႇ ဝႃႈၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ ၼႂ်းၸႄႈဝဵင်းယွၵ်ႉမေးၼႆႉ လၢႆလၢႆပိုၼ်ႉတီႈၼႆႉ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ်ၵေႃႈ တေၵူတ်ႇထတ်းတူၺ်း ၵဵဝ်ႇၵပ်းလူၺ်ႈလွင်ႈမၢၵ်ႇႁၢင်ႈမၢၵ်ႇမႅင်း ၸဵမ်ၸိူဝ်းၼႆႉလႄႈ မၢၵ်ႇတူၵ်းဢမ်ႇတႅၵ်ႇ ၸဵမ်ၸိူဝ်းၼၼ်ႉသေ တေၵူတ်ႇထတ်းတူၺ်းလီလီ ယဝ်ႉၵေႃႈ ၸင်ႇၵွႆႈၽိတ်ႈမွၵ်ႇႁွင်ႉဢဝ်ၵူၼ်းမိူင်းၶဝ် ယူႇၶိုၼ်းႁႂ်ႈလႆႈမိူၼ်ၼင်ႇပၵ်းၵဝ်ႇပိူင်ၵဝ်ႇ ဝႃႈၼင်ႇၼႆၶႃႈ။ ၵွပ်ႈပိူဝ်ႈဝႃႈ ယၢမ်းတေႃႈလဵဝ်တႄႉ ဢမ်ႇပႆႇလႆႈၵူတ်ႇထတ်းတူၺ်း ၶႅမ်ႉၶႅမ်ႉလႅပ်ႈလႅပ်ႈလႄႈၼႆ ၵူဝ်ဝႃႈ ယင်းတိုၵ်ႉမီးမၢၵ်ႇဢၼ်ဢမ်ႇတႅၵ်ႇ ၸိူဝ်းၼႆႉၶႃႈၼႃႇ။ ၵွပ်ႈၼၼ်လႄႈ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ်ၵေႃႈ တေၵူတ်ႇထတ်းတူၺ်းႁႂ်ႈလီလီသေ ယဝ်ႉၵေႃႈ မႄးပူၵ်းပွင်ၵႂႃႇ ၸႄႈဝဵင်းၵျွၵ်ႉမေး ဝႃႈၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉၶႃႈၼႃႇ လႆႈထၢမ်တူၺ်းသဵင်ၵၢင်ၸႂ်ၵူၼ်းမိူင်း ၸႄႈဝဵင်းၵျွၵ်ႉမေး ၵေႃႉၼိုင်ႈ လၢတ်ႈၼႄဝႃႈ လွင်ႈဢၼ်သိုၵ်းလွႆဢုပ်ႉပိူင်ႇလႄႈ လွင်ႈဢၼ်သိုၵ်းမၢၼ်ႈဢုပ်ႉပိူင်ႇၼႆႉ ပေႃးတေမႃးတႅၵ်ႈၼိူင်းၵၼ်တူၺ်းတႄႉၼႆ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ်ဢုပ်ႉပိူင်ႇၼႆႉ တေမီးလွင်ႈၶိုၼ်ႈယႂ်ႇၵႂႃႇတႄႉတႄႉဝႃႈဝႃႈ။ သိုၵ်းလွႆၵေႃႈ လႆႈဢုပ်ႉပိူင်ႇတူၺ်းယဝ်ႉပီပၢႆ ၵူၺ်းၵႃႈဝႃႈ လွင်ႈၶိုၼ်ႈယႂ်ႇမႂ်ႇသုင်ၵေႃႈဢမ်ႇမီးမႃး။ ယဝ်ႉၵေႃႈ ၸဵမ်လွင်ႈၾႆးၾႃႉ ၸဵမ်လွင်ႈၵၢၼ်ၵႃႉၵၢၼ်ၶၢႆၵေႃႈဢမ်ႇလီၶိုၼ်ႈ။ ၵွပ်ႈၼၼ် သင်ၸိူဝ်ႉဝႃႈ တပ်ႉသိုၵ်းမၢၼ်ႈၶဝ်ၶဝ်ႈမႃးၸိူင်ႉၼင်ႇၼႆၼႆၵေႃႈၼႆ ၸဵမ်ၾႆးၾႃႉ ယဝ်ႉၵေႃႈၸဵမ်ၵၢၼ်ၵႃႉၶၢႆ ၵၢၼ်သူၼ်ႁႆႈၼႃးၵေႃႈတေလီၶိုၼ်ႈၼႆလႄႈ ၵၢၼ်ပၢႆးမၢၵ်ႈမီးၵေႃႈၸၢင်ႈတေလီၶိုၼ်ႈယူႇ။ ၵူၼ်းၼႂ်းပိုၼ်ႉတီႈလၢတ်ႈၼႄၸိူင်ႉၼင်ႇၼႆ။ ၵူၼ်းမိူင်းတႄႉၶႃႈၼႃႇ ၶုၼ်လႂ်လီၵေႃႈ လူဝ်ႇၶုၼ်ၼၼ်ႉၶႃႈၼေႃႈ၊ ၶုၼ်လႂ်ပူၵ်းပွင်ပၼ်ဝၢၼ်ႈမိူင်းၵေႃႈ လူဝ်ႇၶုၼ်ၼၼ်ႉ ၶုၼ်ၵေႃႉၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ သိုၵ်းလွႆပူၵ်းပွင်ပၼ်ဝၢၼ်ႈမိူင်း ႁႂ်ႈၶိုၼ်ႈယႂ်ႇမႂ်ႇသုင်တႄႉတႄႉၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ လူဝ်ႇသိုၵ်းလွႆၼၼ်ႉၼႃႇၼေႃႈ။ သင်ၸိူဝ်ႉဝႃႈ တပ်ႉသိုၵ်းမၢၼ်ႈၶဝ် ပူၵ်းပွင်ပၼ်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈၶိုၼ်ႈယႂ်ႇမႂ်ႇသုင်ၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ လူဝ်ႇတပ်ႉသိုၵ်းမၢၼ်ႈၼၼ်ႉၶႃႈၼႃႇ။ လိူဝ်သေၼၼ်ႉၶႃႈ ဢၼ်ၼႆႉၵေႃႈ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ်ၶႃႈၼၼ်ႉ လႆႈလၢတ်ႈဝႃႈ တွၼ်ႈတႃႇၵူၼ်းၼႂ်းၸႄႈဝဵင်းၵျွၵ်ႉမေး ၼႂ်းဝဵင်းလႄႈသင် ၸွမ်းမူႇဝၢၼ်ႈ ၸွမ်းၸႄႈဝၢၼ်ႈၼွၵ်ႈ ၸွမ်းၸႄႈမူႇဝၢၼ်ႈလႄႈသင်ၼႆ တွၼ်ႈတႃႇၸၢဝ်းၶိူဝ်း ၵူႈၸၢဝ်းၶိူဝ်း ပေႃးတေၶိုၼ်ႈယႂ်ႇၼၼ်ႉၼႆၵေႃႈ တွၼ်ႈတႃႇၵူႈၸၢဝ်းၶိူဝ်း ပေႃးတေၵတ်းယဵၼ်ၼႆၵေႃႈ တေၶတ်းၸႂ်သေ ႁဵတ်းသၢင်ႈၵၢၼ်ငၢၼ်းၵႂႃႇ ဢမ်ႇဝႃႈပဵၼ် ၵၢၼ်ပၢႆးမၢၵ်ႈမီး ၵၢၼ်ပၢႆးယူႇလီ ပၢႆးပိင်ႇၺႃႇ ၸဵမ်ၸိူဝ်းၼႆႉၵေႃႈၼႆ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် တေၶတ်းၸႂ်သေ ပူၵ်းပွင်ပၼ်ၵႂႃႇ ဝႃႈၼင်ႇၼႆၶႃႈဢေႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇ တီႈၼႂ်းၸႄႈဝဵင်းၵျွၵ်ႉမေးၼႆႉ ၽွင်းယၢမ်းဢၼ်တပ်ႉသိုၵ်းလွႆ TNLA ၶဝ်ၵုမ်းၵမ်ၼႆႉ ႁူင်းႁဵၼ်း ႁူင်းယႃ လႄႈ ႁိူၼ်းၵူၼ်းမိူင်း ယဝ်ႉၵေႃႈ ႁွင်ႈၵၢၼ်လုမ်း ၸဵမ်ၸိူဝ်းၼႆႉ မီးလွင်ႈလူႉသုမ်းတင်းၼမ် မီးလွင်ႈၾႆးမႆႈဝႆႉလႄႈၼႆ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် တေႁူမ်ႈမိုဝ်းၵၼ်တင်းၵူၼ်းဝၢၼ်ႈၵူၼ်းမိူင်းသေ ပူၵ်းပွင်ႁဵတ်းသၢင်ႈၵႂႃႇၼႆ လႆႈႁူႉၸွမ်းမီးၼင်ႇၼႆၶႃႈဢေႃႈ။ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ်ပေႃးၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေလႆႈႁပ်ႉႁူႉၶၢဝ်ႇငၢဝ်းၶိုၼ်းတၼ်းၼႆၼၼ်ႉ ၶႅၼ်းတေႃႈၸွႆႈၼဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼႃႈ။ လႄႈ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈ။ မႂ်ႇသုင်ၶႃႈ။